လုၵ်ႈဢွၼ်ႇၶႃႈ ၽၢၼ်ႇတူဝ်ႇလူဝ်ႇၼႆႉၼႆႉ ၵႆႉလဵၼ်ႈၵဵမ်းမႃး ၸွႆးၵဵမ်းမႃးလႄႈၼႆႉ ႁဵတ်းႁႂ်ႈၶဝ်ပဵၼ်ၵူၼ်းတေႃးသယႂ်ႇမႃး။ လွင်ႈဢၼ်ၼႆႉ ၸွင်ႇၸႂ်ႈလွင်ႈၵဵမ်းလၢႆလၢႆၼႆႉ လီလႆႈထတ်းသၢင်တႄႉတႄႉ။ လုၵ်ႈဢွၼ်ႇမၢင်ၸိူဝ်းၼႆႉ ဢမ်ႇပဵၼ်ၵိၼ်ဢမ်ႇပဵၼ်ၼွၼ်း ပေႃးယဝ်ႉၵေႃႈ ဢမ်ႇမီးလွင်ႈတူင်ႉၼိုင် ၵုမ်ႇၼင်ႈၵုမ်ႇၼွၼ်းသေလဵၼ်ႈၵဵမ်း။ မၢင်ၸိူဝ်းၼႆႉ ဢမ်ႇလၢတ်ႈတေႃႇၽႂ်သေယဝ်ႉ ၵုမ်ႇယူႇႁင်းၵူၺ်း လႆႈၸႂ်ယူႇႁင်းၵူၺ်းသေလဵၼ်ႈၵဵမ်းယူႇ။ ၼႆႉပဵၼ်ၵွပ်ႈသင်ၶႃႈလႃႇၼႆ လုၵ်ႈဢွၼ်ႇၼႆႉ မၢင်ၸိူဝ်းၼႆႉ ၶဝ်မီးလွင်ႈသုၵ်ႉသၵ်ႉၸႂ်ႁင်းၵူၺ်းၶဝ်။ လွင်ႈသုၵ်ႉသၵ်ႉၸႂ်ၶဝ်ၼၼ်ႉ ၶဝ်ဢဝ်ၵဵမ်းသေမႃးယႃႇၸႂ်ပႅတ်ႈ ၼႆႁိုဝ် လွင်ႈသုၵ်ႉသၵ်ႉၶဝ်တေႁၢႆၵႂႃႇၵမ်းၼိုင်ႈ တေယဵၼ်ၵႂႃႇၵမ်းၼိုင်ႈၼၼ်ႉ မၢင်ၸိူဝ်းဢဝ်ၵဵမ်းသေမႃးယႃႇၸႂ်ၶဝ်။ လွင်ႈၼႆႉ ႁဵတ်းႁိုဝ်ပဵၼ်မႃး ၵွပ်ႈသင်လႄႈႁဵတ်းႁႂ်ႈၶဝ်ပဵၼ်ၵူၼ်းတေႃးသယႂ်ႇမႃး ၵွပ်ႈပိူဝ်ႈလဵၼ်ႈၵဵမ်းလႄႈ တေႃးသယႂ်ႇမႃးႁႃႉၼႆ ႁဝ်းၶႃႈထုၵ်ႇလီထတ်းသၢင်သေ လဵပ်ႈႁဵၼ်းတူၺ်း။ ႁဵတ်းသင်လႄႈ လုၵ်ႈဢွၼ်ႇၸိူဝ်းလဵၼ်ႈၵဵမ်းၼၼ်ႉ မီးလွင်ႈတေႃးသယႂ်ႇမႃးၼႆ ၽိူဝ်ႇထတ်းသၢင်တူၺ်းၼႆ လႆႈႁၼ်မႃး လွင်ႈသီႇၶေႃႈၸိူဝ်းၼႆႉ။ ၶေႃႈမၢႆၼိုင်ႈၼၼ်ႉ ပဵၼ်ဢီႈသင်ၼႆ ပေႃးမိူဝ်ႈၶဝ်လဵၼ်ႈၵဵမ်းၼၼ်ႉၼႆ ၵႂႃႇႁႄႉႁၢမ်ႈၶဝ် ယႃႇႁႂ်ႈၶဝ်လဵၼ်ႈၼၼ်ႉၶဝ် ဢမ်ႇၼၼ်ၵေႃႈ သိမ်းပႅတ်ႈၽူင်းၶဝ်သေ ဢမ်ႇပၼ်ၶဝ်ယိပ်းၽူင်းၼၼ်ႉၶဝ်။ ၶေႃႈမၢႆသွင်ၼႆႉသမ်ႉ ပဵၼ်ဢီႈသင်ၶႃႈလႃႇ ပေႃးၼႆ ၶဝ်ၶွႆလုၵ်ႈဢွၼ်ႇႁိမ်းႁွမ်းၶဝ် ၸိူဝ်းဢၼ်လဵၼ်ႈၵဵမ်းသေ လႆႈငိုၼ်းမႃးၼၼ်ႉၶဝ်။ ၵွပ်ႈပိူဝ်ႈဝႃႈ ၶဝ်ၶွႆလုၵ်ႈဢွၼ်ႇၸိူဝ်းလဵၼ်ႈၵဵမ်းသေ လႆႈငိုၼ်းမႃး လဵၼ်ႈၵဵမ်းသေ လႆႈသူးမႃးၼၼ်ႉၶဝ်။ ပေႃးဝႃႈၶဝ်မႃးလဵၼ်ႈ သမ်ႉဢမ်ႇလႆႈသူး ငိုၼ်းၵေႃႈဢမ်ႇလႆႈၸိုင်ၼႆ ပေႃးဝႃႈပိူၼ်ႈလႆႈၼႆ ၶဝ်ၵေႃႈတေလႆႈၼႆ ၼႂ်းၸႂ်ၶဝ်ၼႆႉ မၵ်းမၼ်ႈဝႆႉၸိူင်ႉၼႆ။ ပေႃးၶဝ်လဵၼ်ႈမႃး သမ်ႉဢမ်ႇလႆႈ ငိုၼ်းၵေႃႈဢမ်ႇလႆႈ သူးၵေႃႈဢမ်ႇလႆႈၸိုင်ၼႆ ၶဝ်ၸၢင်ႈထၢင်ႇလဵၵ်ႉၶိုၼ်းတူဝ်ၸဝ်ႈၵဝ်ႇ။ ၶဝ်တေၵႆႉဝႃႈ ၵဝ်ပႆႇမႃးၺၢမ်ႉလႃႇ ၵဝ်ပႆႇမႃးဢမ်ႇလႆႈလွင်ႈလႃႇ ၶဝ်တေမေႃထၢင်ႇလဵၵ်ႉတူဝ်ၸဝ်ႈၵဝ်ႇၶိုၼ်းသေယဝ်ႉ လွင်ႈဢၼ်ၶဝ်ပဵၼ်ၸႂ် ဢမ်ႇႁၢၼ်ႉၸႂ်ၼႂ်းတူဝ်ၸဝ်ႈၵဝ်ႇ ပဵၼ်တေႃးသမႃးၼၼ်ႉ ၶဝ်ဢမ်ႇၸၢင်ႈထွၵ်ႈပႅတ်ႈတီႈလႂ် ၶဝ်ဢမ်ႇၸၢင်ႈၵႂႃႇယႃႇၸႂ်တီႈလႂ်။ ၵွပ်ႈပိူဝ်ႈဝႃႈ ၶဝ်ဢမ်ႇၸၢင်ႈၵႂႃႇယႃႇၸႂ်တီႈလႂ်လႄႈ ၸႂ်တေႃးသၶဝ်ၼၼ်ႉ ၸင်ႇမႃးဢွၵ်ႇတေႃးသတီႈႁိူၼ်း။ ၵွပ်ႈလွင်ႈဢၼ်ၼႆႉသေယဝ်ႉ လုၵ်ႈဢွၼ်ႇၼႆႉ ၶဝ်ၸင်ႇမီးတေႃးသယႂ်ႇမႃးၼၼ်ႉၶဝ်။ ထႅင်ႈလွင်ႈၼိုင်ႈသမ်ႉၼႆ ၶဝ်ဢမ်ႇႁူႉဝႃႈ ၼႂ်းၵၢင်ၸႂ်ၶဝ်ၼႆႉ ပဵၼ်ႁိုဝ်ဝႆႉၼႆၼၼ်ႉၶဝ်။ ပေႃးယဝ်ႉၵေႃႈ ဢမ်ႇပွင်ႇၸႂ် ၼႂ်းၵၢင်ၸႂ်ၶဝ်ၼၼ်ႉၶဝ်။ ပေႃးမိူဝ်ႈၸိူင်ႉၼၼ်ၼႆ ပေႃႈမႄႈၼႆႉ ထုၵ်ႇလီ မေႃလဵပ်ႈႁဵၼ်းသေ မေႃပၼ်ႁႅင်းၸႂ်လုၵ်ႈဢွၼ်ႇတႄႉတႄႉၶဝ်။ ၼႂ်းၸႂ်ၶဝ်ၼႆႉ ပဵၼ်လွင်ႈဢမ်ႇၶႅမ်ႉလႅပ်ႈၸိူင်ႉႁိုဝ်၊ မီးလွင်ႈၸႂ်သုၵ်ႉသၵ်ႉၸိူင်ႉႁိုဝ်၊ မီးလွင်ႈဢမ်ႇပဵင်းပေႃးၸႂ်ၸိူင်ႉႁိုဝ်ၼႆၼၼ်ႉ ပေႃႈမႄႈၼႆႉ တေလႆႈမေႃတိူင်ႇပၢင် မေႃဢုပ်ႇၵုမ်သေ မေႃပၼ်ႁႅင်းၸႂ် မေႃၵႄႈလိတ်ႈပၼ် ပၼ်ႁႃ လွင်ႈသုၵ်ႉ လွင်ႈၼႂ်းၸႂ်ၶဝ် ဢၼ်ပဵၼ်ယူႇမီးယူႇၼၼ်ႉၶႃႈဢေႃႈ။ ၶေႃႈထီႉသီႇသမ်ႉၼႆႉ ၵွပ်ႈပိူဝ်ႈဝႃႈ ပေႃႈမႄႈ ဢမ်ႇပၼ်ၶၢဝ်းယၢမ်းပၼ်ၶဝ်လႆႈၼၼ်ႉၶႃႈဢေႃႈ။ ပေႃႈမႄႈၼႆႉ ၵုမ်ႇႁႃငိုၼ်းတွင်း ၵုမ်ႇႁႃႁဵတ်းၵၢၼ်ယူႇလႄႈ ဢမ်ႇတၼ်းပၼ်ၶၢဝ်းယၢမ်းလုၵ်ႈဢွၼ်ႇ ဢမ်ႇတၼ်းဢုပ်ႇၵုမ်လွင်ႈလုၵ်ႈဢွၼ်ႇ ဢမ်ႇမီးၶၢဝ်းယၢမ်းပုၼ်ႈတႃႇလုၵ်ႈဢွၼ်ႇ ဢမ်ႇမီးၶၢဝ်းယၢမ်းတႃႇလၢတ်ႈတေႃႇၶဝ်။ ပေႃးယဝ်ႉၵေႃႈ ဢမ်ႇမီးၶၢဝ်းယၢမ်းလၢတ်ႈတေႃႇၶဝ်လီလီလႄႈ ဢမ်ႇတၼ်းလဵပ်ႈႁဵၼ်းၵၢင်ၸႂ်ၶဝ် ၵုမ်ႇသုပ်းၸွမ်းၵၢၼ်ငၢၼ်း ၵုမ်ႇသုပ်းၸွမ်းၵၢၼ်ၸဝ်ႈၵဝ်ႇယူႇလႄႈ ဢမ်ႇတၼ်းလၢတ်ႈတေႃႇလုၵ်ႈဢွၼ်ႇၼၼ်ႉၶႃႈဢေႃႈ။ ပေႃးဝႃႈ ဢမ်ႇတၼ်းလၢတ်ႈတေႃႇလုၵ်ႈဢွၼ်ႇၵေႃႈၼႆႉ ၵၢင်ၸႂ်လုၵ်ႈဢွၼ်ႇမီးၸိူင်ႉႁိုဝ် ၶဝ်ၶႂ်ႈလႆႈသင် ၶဝ်ၶႂ်ႈပဵၼ်သင် ၼႂ်းၸႂ်ၶဝ်ၼႆႉ မီးလွင်ႈဢမ်ႇၶႅမ်ႉလႅပ်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ ၸိူဝ်းပဵၼ်ပေႃႈမႄႈ တေဢမ်ႇႁူႉလႆႈၶႃႈ။ ၵွပ်ႈလွင်ႈတၢင်းၸိူဝ်းၼႆႉသေ ႁဵတ်းႁႂ်ႈပေႃႈမႄႈလႄႈလုၵ်ႈဢွၼ်ႇ ႁၢင်ႇၵႆၵၼ်မႃး မီးလွင်ႈဢၼ်ဢမ်ႇၸမ်ၸႂ်ၵၼ်မႃးၼၼ်ႉၶႃႈဢေႃႈ။ ပေႃးဢမ်ႇၸမ်ၸႂ်ၵၼ် ဢမ်ႇႁူႉလွင်ႈၵၼ်လီလီၵေႃႈၼႆႉ တႃႇတေၵႄႈလိတ်ႈပၼ် လွင်ႈပၼ်ႁႃ လွင်ႈသုၵ်ႉသၵ်ႉလုၵ်ႈဢွၼ်ႇ လွင်ႈၼႂ်းၸႂ်လုၵ်ႈဢွၼ်ႇၼၼ်ႉၵေႃႈ မၼ်းတေယၢပ်ႇၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ၼင်ႇႁိုဝ်တေၵႄႈလိတ်ႈလႆႈပၼ်ႁႃ ၼင်ႇႁိုဝ်တေယွမ်းလူင်းလႆႈ လွင်ႈၶဝ်လဵၼ်ႈၵဵမ်း လွင်ႈၶဝ်လဵၼ်ႈၵဵမ်းၼၼ်ႉၼႆႉ ၸိူဝ်းပဵၼ်ပေႃႈမႄႈ ထုၵ်ႇလီႁဵတ်းၸၢမ်းတူၺ်း ၸိူဝ်းၼႆႉၶႃႈဢေႃႈ။ ထုၵ်ႇလီၸၢမ်းတူၺ်း လွၵ်းလၢႆးၸိူဝ်းၼႆႉသေ ႁဵတ်းႁႂ်ႈၶၢဝ်းယၢမ်းၶဝ်လဵၼ်ႈၵဵမ်းၼၼ်ႉ ယွမ်းလူင်းၼၼ်ႉၶႃႈဢေႃႈ။ ၶေႃႈမၢႆၼိုင်ႈတႄႉၼႆႉ ယႃႇပေလဵၼ်ႈၵဵမ်းၼႆ ႁဝ်းၶႃႈယႃႇပေၵႂႃႇႁၢမ်ႈၶဝ်။ ဢွၼ်တၢင်းသုတ်း ႁဝ်းၶႃႈတေလႆႈမၵ်းမၼ်ႈပၼ်ၶၢဝ်းယၢမ်းလဵၼ်ႈၵဵမ်းၶဝ် ၼိုင်ႈဝၼ်းၼိုင်ႈဝၼ်းၼႆႉ တေလႆႈလဵၼ်ႈမွၵ်ႈၵႃႈၼႆႉၵူၺ်း။ ႁဝ်းၶႃႈမၵ်းမၼ်ႈၶၢဝ်းယၢမ်းဢၼ်ၶဝ်လဵၼ်ႈၵဵမ်း။ ပေႃးမိူဝ်ႈပႆႇၼွၼ်းၼၼ်ႉ ပေႃးမိူဝ်ႈတေၼွၼ်းၼၼ်ႉ တေလႆႈဝႆႉၽူင်းလႄႈ ဝႆႉတႅပ်းလႅတ်ႉ ၵႆၵႆတီႈၼွၼ်း။ ပေႃးယဝ်ႉၵေႃႈ ပေႃးဝႃႈၶၢဝ်းယၢမ်းလဵၼ်ႈၵဵမ်းမူတ်းၵေႃႈ တိုၼ်းတေလႆႈၵိုတ်းၼႆ ႁဝ်းၶႃႈထုၵ်ႇလီဢုပ်ႇၵုမ်ၶဝ်သေ ဢဝ်ၵႂၢမ်းမၼ်ႈတီႈၶဝ်ဝႆႉ၊ တေလႆႈႁဵတ်းၵႂၢမ်းမၼ်ႈၵၼ်ဝႆႉ ၼႂ်းၵႄႈႁဝ်းလႄႈတင်းၶဝ်ၼၼ်ႉၶႃႈဢေႃႈ။ ၵႂၢမ်းမၼ်ႈတၢင်းသုတ်းတႄႉ ၶဝ်ၶႂ်ႈၽွမ်ႉၵေႃႈ ၸၢင်ႈၽွမ်ႉယူႇ၊ ၵူၺ်းၵႃႈ ႁဝ်းၶႃႈတေလႆႈၸေႃးဝွၼ်းၶဝ်သေ ႁဝ်းၶႃႈထုၵ်ႇလီၸေႃးဝွၼ်းၶဝ်သေ ၽိုၵ်းပၼ်ၶဝ်ၵႂႃႇလွႆးလွႆး။ ပေႃးဝႃႈႁဝ်းၶႃႈၽိုၵ်းပၼ်ၶဝ်ၵႂႃႇလွႆးလွႆးၼႆ ဝၢႆးမႃးၶဝ်ၵေႃႈတေႁပ်ႉၶၢမ်ႇမႃး ၶဝ်တေယွမ်းႁပ်ႉမႃးၼၼ်ႉၶႃႈဢေႃႈ။ ထႅင်ႈၶေႃႈၼိုင်ႈ ၶေႃႈထီႉသွင်သမ်ႉ ပေႃးမိူဝ်ႈၶဝ်လဵၼ်ႈၵဵမ်းလႄႈ ပဵၼ်ၸႂ်တေႃးသ မေႃးႁ ပဵၼ်လွင်ႈၸႂ်ဢမ်ႇႁၢၼ်ႉၸႂ်မႃးၸိုင်ၼႆ ယႃႇပေၵႂႃႇပွင်ႉလႃႇၶဝ်သေယဝ်ႉ လုၵ်ႈပဵၼ်သင် မီးလွင်ႈယၢပ်ႇၸိူင်ႉႁိုဝ် မႄႈတေလႆႈၸွႆႈၸိူင်ႉႁိုဝ် ပေႃႈတေလႆႈၸွႆႈၸိူင်ႉႁိုဝ် ၵႂႃႇလၢတ်ႈၵႂၢမ်းပၼ်ႁႅင်းၸႂ်ၶဝ် ၵႂႃႇထၢမ်ၶဝ်ၸိူင်ႉၼႆၸိုင်ၼႆ လုၵ်ႈဢွၼ်ႇၼႆႉ မၼ်းတေမီးလွင်ႈၸမ်ၸႂ်ၼိူဝ်ႁဝ်းမႃးသေ မၼ်းတေဢမ်ႇထဵင်ႁဝ်း မၼ်းတေဢမ်ႇၶတ်းၶႂၢင်ၵႂၢမ်းႁဝ်းၼၼ်ႉၶႃႈဢေႃႈ။ ပေႃးယဝ်ႉၵေႃႈ ၼႂ်းၸႂ်ၶဝ်ၼၼ်ႉ ပဵၼ်ဝႆႉၸိူင်ႉႁိုဝ်ၼႆ ပၢၼ်ၶဝ်ၼႆႉ ၶဝ်မီးၵၢင်ၸႂ်ၸိူင်ႉႁိုဝ်ဝႆႉ ၼႂ်းၸႂ်ၶဝ်ၼႆႉ ပဵၼ်ၸိူင်ႉႁိုဝ်ဝႆႉ ဢၼ်ဝႃႈၼၼ်ႉ ႁဝ်းၶႃႈထုၵ်ႇလီလဵပ်ႈႁဵၼ်းသေ ၶတ်းၸႂ်ႁႂ်ႈပွင်ႇၸႂ်ပၼ်ၶဝ်လႆႈၼၼ်ႉၶႃႈဢေႃႈ။ ၼင်ႇႁိုဝ်ၶဝ်တေဢမ်ႇၼင်ႈယူႇတီႈလဵဝ် ၼွၼ်းယူႇတီႈလဵဝ်သေ လဵၼ်ႈၵဵမ်းၼၼ်ႉ ႁဝ်းၶႃႈတေလႆႈၸႂ်ႉၶဝ်ႁဵတ်းသေလွင်ႈလွင်ႈ ၸႂ်ႉၶဝ်လုၵ်ႉသေတူင်ႉၼိုင် ဢမ်ႇၼၼ် ၸႂ်ႉၶဝ်ႁဵတ်းသေမဵဝ်းမဵဝ်း ၼင်ႇႁိုဝ်ၶဝ်တေတူင်ႉၼိုင်ၼၼ်ႉ ၸႂ်ႉၵၢၼ်ၶဝ်သေမဵဝ်းမဵဝ်းၸိုင်ၼႆ လုၵ်ႈဢွၼ်ႇၼႆႉၼႆ မၼ်းတေဢမ်ႇတၼ်းၼင်ႈ မၼ်းတေဢမ်ႇၼင်ႈဝႆႉသေသေ ဢမ်ႇၼွၼ်းဝႆႉသေသေသေ လွင်ႈတူင်ႉၼိုင်ၼႂ်းတူဝ်မၼ်းၵေႃႈ တေမီးမႃးၼၼ်ႉၶႃႈဢေႃႈ။ မိူဝ်ႈယုၵ်ႉတူဝ်တႅၵ်ႈမၼ်း မိူၼ်ၼင်ႇႁဝ်းၶႃႈၸႂ်ႉၶဝ်ၵႂႃႇသိုဝ်ႉ မိူၼ်ၼင်ႇၵိူဝ်ၽွင်ဝၢၼ်ၸိူဝ်းၼႆႉၼၼ်ႉၶႃႈဢေႃႈ။ ပေႃးဝႃႈၸႂ်ႉၶဝ်ၵႂႃႇတီႈၼိုင်ႈယဝ်ႉတီႈၼိုင်ႈၸိုင် ၶဝ်ၵေႃႈတေဢမ်ႇတၼ်းၼင်ႈဝႆႉတႃႇသေႇ ၶဝ်ၵေႃႈတေဢမ်ႇတၼ်းၼွၼ်းယူႇတီႈလဵဝ်သေ လဵၼ်ႈၵဵမ်းၼၼ်ႉၶႃႈဢေႃႈ။ ထႅင်ႈၶေႃႈၼိုင်ႈသမ်ႉ သမ်ႉပဵၼ်ပေႃႈမႄႈၼၼ်ႉ ႁဝ်းၶႃႈတေလႆႈမေႃထိင်းတူဝ်ထိင်းၸႂ်ႁဝ်း ထိင်းသူပ်းထိင်းၵႂၢမ်းႁဝ်းၶႃႈဢေႃႈ။ ပေႃးမိူဝ်ႈႁဝ်းၶႃႈပဵၼ်ၸႂ်တေႃးသႃႉယူႇၼၼ်ႉ ႁဝ်းၶႃႈယႃႇပေဢွၵ်ႇတေႃးသႃႉတေႃႇတၢင်းၼႃႈၶဝ် တေလႆႈၶဵၼ်ဝႆႉ။ ပေႃးဝႃႈႁဝ်းၶႃႈဢွၵ်ႇတေႃးသႃႉတေႃႇၶဝ်တိၵ်းတိၵ်းၸိုင် ၼႂ်းလွင်ႈဢွၵ်ႇတေႃးသႃႉတေႃႇၶဝ်တိၵ်းတိၵ်းၸိုင် လုၵ်ႈဢွၼ်ႇၼႆႉ မၼ်းၵေႃႈတေၸပ်းႁဝ်းၵႂႃႇ။ ပေႃႈမႄႈၼႆႉ တေလႆႈပဵၼ်တူဝ်ယၢင်ႇလီ ဢၼ်လုၵ်ႈလၢင်းတေလႆႈယိူင်ႈၼၼ်ႉၶႃႈဢေႃႈ။ ပေႃးမိူဝ်ႈထူပ်းၺႃးပၼ်ႁႃသေၼၼ်ႉၵေႃႈ ႁဝ်းၶႃႈတေလႆႈမေႃၼႄႁၢင်ႈၽၢင် ပၼ်ဢမ်ႇဢွၵ်ႇတေႃးသႃႉ ဢၼ်ဝႆႉၸႂ်ယဵၼ်ယဵၼ်သေ ၵႄႈလိတ်ႈၵႂႃႇ။ ပေႃးပဵၼ်ၸိူင်ႉၼၼ်ၸိုင်ၼႆ ႁဝ်းၸင်ႇၵွႆႈလၢတ်ႈၶဝ်လႆႈလီလီလႄႈ ႁဝ်းၶႃႈၸင်ႇၵွႆႈႁႄႉႁၢမ်ႈၶဝ်လႆႈ။ လုၵ်ႈဢွၼ်ႇၵေႃႈ ၸင်ႇၵွႆႈဢဝ်ၵႂၢမ်းႁဝ်းၼၼ်ႉၶႃႈဢေႃႈ။ လုၵ်ႈဢွၼ်ႇၵေႃႈ ၸင်ႇၵွႆႈဢဝ်ၵႂၢမ်းႁဝ်း ၸင်ႇၵွႆႈထွမ်ႇၵႂၢမ်းႁဝ်းၼၼ်ႉၶႃႈဢေႃႈ။ ၶေႃႈလိုၼ်းသုတ်း ၶေႃႈဢၼ်လမ်ႇလွင်ႈသေပိူၼ်ႈတႄႉၼႆႉ ၵဵဝ်ႇလူၺ်ႈလွင်ႈၶဝ်ႁဵတ်းၽိတ်းသေလွင်ႈလွင်ႈလႄႈၼႆႉ ႁဝ်းၶႃႈယႃႇပေၵႂႃႇလႃႇၶဝ် ၼႂ်းၵႄႈၼႂ်းၵၢင်ပိူၼ်ႈ ႁႂ်ႈၶဝ်ပေႃးလႆႈလီဢၢႆၼႂ်းၵႄႈၵၢင်ပိူၼ်ႈ လႄႈႁႂ်ႈၶဝ်လႆႈလီဢၢႆၼႂ်းၵႄႈၵၢင်ပိူၼ်ႈၼၼ်ႉ ပဵၼ်ဢၼ်လွင်ႈယႂ်ႇတႄႉၼၼ်ႉၶႃႈဢေႃႈ။ ဢေႃႈၶႃႈ မီးၼင်ႇၼႆဝႆႉၶႃႈ။ ယိၼ်းၸူမ်းမၼ်ႈပႅင်းတူဝ်ႈၸဝ်ႈၵဝ်ႇ။ ပႂ်ႉထူပ်းၵၼ်ဝီႇတီႇဢူဝ်ႇမႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။